ၽႂ်တေမႃးလႄႇ ၵၢၼ်ႇၸၼပူႇရီႇ ယႃႇလိုမ်းမႃးဝႄႉလႄႇတီႈ ပရႃသၢတ်ႇမိူင်းသိင်၊ ႁွင်ႉထႅင်ႈၸိုဝ်ႈၼိုင်ႈၵေႃႈ อุทยานประวัติศาสตร์เมืองสิงห์ ၼႆၶႃႈ။ ၵႃႈၼႆႉၵေႃႈ တေပဵၼ်မိူင်းၵဝ်ႇၵႄႇတီႈၼိုင်ႈ တီႈၼႃႈမႃးလႄႇၼႆၶႃႈၼေႃႈ။ တၢင်းၼႂ်းၼႆႉၵေႃႈ ၵႂၢင်ႈႁႅင်းဝႃႈ ၵႂၢင်ႈႁႅင်းယူႇၼႆၶႃႈ။ တူၼ်ႈမႆႉၵေႃႈ တေၼူမ်ၵႂႃႇမူတ်းၶႃႈၼႃႈ။ ၵွၼ်ႇႁဝ်းတေၶဝ်ႈၵႂႃႇတူၺ်းတၢင်းၼႂ်း ႁဝ်းတေမႃးသိုဝ်ႉၼမ်ႉၵိၼ်ၵွၼ်ႇၼႆၶႃႈ။ ဢၼ်ၼႆႉသမ်ႉတေပဵၼ်ႁွင်ႈၼမ်ႉၼႆၶႃႈ။ ႁွင်ႈၼမ်ႉၶဝ်ၼႆႉၵေႃႈ သဢၢတ်ႇသဢၢၼ်ႇလီၼႃႇၼႆၶႃႈၼေႃႈ။ ၸိူဝ်းၼႆႉသမ်ႉတေပဵၼ်လၢၼ်ႉၶႃႉၼႆၶႃႈ။ ၵူႈၵေႃႉမီးၶၢႆၼမ်ႉ မီးၶၢႆၶဝ်ႈၽၵ်း ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ သိူဝ်ႈၶူဝ်းၸိူဝ်းၼႆႉ ၶွင်လႃႈလိုၵ်ႉၸိူဝ်းၼႆႉၵေႃႈ မီးၶၢႆၼႆၶႃႈ။ ပေႃးဝႃႈႁဝ်းပႆၶဝ်ႈမႃးတၢင်းၼႂ်းယဝ်ႉၼႆၵေႃႈ ဢမ်ႇပေႃးလႅတ်ႇမႆႈယဝ်ႉၼႆၶႃႈၼေႃႈ။ ပေႃးဝႃႈမီးတူၼ်ႈမႆႉပေႃးတဵမ်လူင်ၵႂႃႇၵေႃႈ လႆႈႁူမ်ႈတူၼ်ႈမႆႉၼႆၶႃႈၼႃႈ။ တၢင်းၼႂ်းၼႆႉၵေႃႈ တေမီးၵူၼ်းလိုမ်းလႃး ၵူၼ်းပတ်းၵူၼ်းၽဵဝ်ႈၵေႃႈမီးၼႆၶႃႈၼႃႈ။ ၵႃႈၼႆႉၵေႃႈ တေပဵၼ်ၸုတ်ႇထီႉသၢမ်ၼႆၶႃႈ။ ၶဝ်ၵေႃႈတေတႅမ်ႈဝႆႉ ပရဝတ်ႉၶွင်မၼ်းၶႃႈၼႃႈ။ တၢင်းၵဝ်ႇၵႄႇၵႃႈၼႆႉတႄႉ တေပဵၼ်လၢႆလွႆႉပီၵေႃႈ ဢမ်ႇႁူႉၶႃႈၼႃႈ။ ပေႃးတူၺ်းပုင်ႇၸၢမ်ႇလၢႆးႁဵတ်းၶဝ်တႄႉၵေႃႈ ၵူၼ်းမိူဝ်ႈၵူႈပွၵ်ႈပွၵ်ႈၼႆႉၵေႃႈ ၶႂ်ႈဝႃႈၵျႃႉၼႃႇၼႆၶႃႈၼေႃႈ။ တမ်းဢမ်ႇပႆႇၶိုၼ်းမီး ၶိူင်ႈမႆႉၶိူင်ႈမိုဝ်းလီတၢၼ်ႇၵၢပ်ႈတေႃႈလဵဝ် ၶဝ်ၵေႃႈသၢင်ႈမႃးၶႅမ်ႉပေႃးပဵၼ်တၢၼ်ႇၼႆႉၶႃႈၼႃႈ။ ယဝ်ႉၵေႃႈ ဢုတ်ႇၼႆႉၵေႃႈ တေပဵၼ်ဢုတ်ႇႁိၼ်ၼႆၶႃႈ။ လၢႆးမိုဝ်းၶဝ်ၼႆႉၵေႃႈ ၶႂ်ႈဝႃႈၵျႃႉတႄႉတႄႉၶႃႈၼႃႈ။ ဢဝ်ဢုတ်ႇႁိၼ်ၼႆႉၵေႃႈ မႃးႁဵတ်းပဵၼ်ၵွၼ်ႈၼႆႉၵေႃႈ ၶပ်ႉႁဵတ်းလႆႈ ပေႃးတၢၼ်ႇၼႆႉၵေႃႈ ၶႂ်ႈဝႃႈၵျႃႉတႄႉတႄႉၶႃႈ။ တီႈၼႆႈသမ်ႉတေပဵၼ်ၸုတ်ႇထီႉၼိုင်ႈၼႆၶႃႈၼႃႈ။ ပေႃးႁဝ်းဝူၼ်ႉၵႂႃႇၶိုၼ်း မိူဝ်ႈၵၢပ်ႈမိူင်းၵႃႈၼႆႉၼႆ တေႁၢင်ႈလီပဵၼ်ၵႃႈႁိုဝ် ဢမ်ႇႁူႉၶႃႈၼေႃႈ။ တေႃႈလဵဝ်ႁဝ်းလႆႈမႃးႁၼ်ဢၼ်ၵဝ်ႇမၼ်းဝႆႉ ႁဝ်းၵေႃႈဝႃႈႁၢင်ႈလီၼႃႇယဝ်ႉ။ ပေႃးဝႃႈႁဝ်းပႆၶဝ်ႈမႃးတၢင်းၼႂ်းတိုၵ်းတိုၵ်း ႁဝ်းၵေႃႈတေမႃးၺႃး เทวรูปเก่าแก่ ၼႆၶႃႈၼႃႈ။ ဢၼ်ၼႆႉႁဝ်းၵေႃႈဝူၼ်ႉဝႃႈ တေပဵၼ် เทวรูป ဢၼ်မိူဝ်ႈၵၢပ်ႈမိူင်းၵႃႈၼႆႉ ၶဝ်တေလူႇဝႆႈၵၼ်ၼႆၶႃႈ။ เทวรูป ဢၼ်ၼႆႉၵေႃႈ တေပဵၼ်သမ်လွင်းၼႆၶႃႈၼႃႈ။ ၵူႈၵေႃႉ ဢၼ်တႄႉမၼ်းတႄႉ ၶဝ်တေၵဵပ်းဝႆႉထႅင်ႈတီႈၼိုင်ႈၼႆၶႃႈ။ တီႈပၵ်းတူတၢင်းဢွၵ်ႇမၼ်းၼႆႉၵေႃႈ ၶဝ်ၵေႃႈတေမႄး ၸိူဝ်းၼႆႉၵေႃႈ တေမီးၼႆၶႃႈၼေႃႈ။ ပေႃးဝႃႈမၼ်းၵဝ်ႇႁႅင်းၼႃႇၼႆ မၼ်းတေ ၵူဝ်မၼ်းလၢၼ်ႇမႃးၸိူဝ်းၼႆႉၶႃႈၼေႃႈ ၶဝ်ၵေႃႈတေၵမ်ႉဝႆႉၸိူဝ်းၼႆႉၼႆၶႃႈ။ သင်ၸိူဝ်ႉဝႃႈ လႆႈလၢတ်ႈၽိတ်းပိူင်ႈၵႂႃႇၸိူင်ႉႁိုဝ်ၼႆၵေႃႈ ဢမ်ႇမႅၼ်ႈဢမ်ႇထုၵ်ႇၸိူင်ႉႁိုဝ်ၼႆၵေႃႈ ယွမ်းၼွမ်းတီႈၼႆႈၼႆၶႃႈ။ ၶလိပ်ႉၼႆႉၵေႃႈ ယွၼ်းၵႂႃႇၵွၼ်ႇၼႆၶႃႈၼေႃႈ။ ၺႃးၵၼ်ထႅင်ႈၶလိပ်ႉၼႃႈၶႃႈ။